ၸၢင်ႈလႄႈဢႃႈ။ တေမိူဝ်းႁိူၼ်းၼေႃႈ ၵႂႃႇ လီတႄႉၵေႃႈမႃး ၼႆႉၶႂ်ႈမိူဝ်းႁိူၼ်းၼေႃႈ ၼႆႉ တေမိူဝ်းတၢင်းပုၼ်ႉႁႃႉ မိူဝ်းၸွမ်းႁဝ်းၵေႃႈလႆႈလူးၼေႃႈ။ ဢေႃႈ မိူဝ်းတၢင်းၼႆႉၵေႃႈလႆႈႁႃႉ။ ဢေႃႈ မိူဝ်းၸွမ်းႁဝ်းဝႃႈၼၼ် ဢၼ်ၼႆႉမိူဝ်းၸွမ်းႁဝ်းၼႆႉ။ ၸွင်ႇတေလီႁႃႉ။ ဢႃႈ လီၵႃႈ ပေႃးၶႂ်ႈမိူဝ်းတႄႉ။ ပီႈၸမ်ၸႂ်လူတ်ႉႁပ်ႉၸၢင်ႈဢၼ်ၼႃႇဢေႃႈ။ လႄႈ ပေႃးမိူဝ်းတၢင်းၼႆႉ မၼ်းမႅၼ်ႈတၢင်းႁဝ်းမိူဝ်းလူး ပေႃးၼွင်ႉၶႂ်ႈမိူဝ်း မိူဝ်းၸွမ်းႁဝ်းၵေႃႈလႆႈ။ ၸွမ်းဢေႃႈ ပေႃးပီႈဝႃႈၼၼ်တႄႉ ၶႂ်ႈမိူဝ်းၼႃႇ မႂ်းမႃးပႂ်ႉႁူးၼႃႇ လူတ်ႉၵေႃႈမႃး ပွၵ်ႈမိူဝ်ႈၼႆႉပဵၼ်ႁိုဝ်။ မိူဝ်ႈၼႆႉမၼ်းပဵၼ်ဝၼ်းတိတ်ႉလႄႈၼေႃႈ မၼ်းမီးမိူဝ်ႈၼႆႉ ဢေႃႈ ၵူၼ်းႁပ်ႉၸၢင်ႈပိူၼ်ႈမႃး မႃးပႂ်ႉႁိုင်ၼႃႇၼႆႉ။ ပေႃးၶႂ်ႈမိူဝ်း မိူဝ်းၸွမ်းႁဝ်းၼႃႇ ၵွႆးလူတ်ႉပီႈၼႆႉ ဢေႃႈ ၸွမ်းဢေႃႈ ၵွႆးလူတ်ႉပီႈၼႆႉ မၼ်းၶီႇတၢင်းလင်မၼ်းလီဢႃႈ ၸူၵ်ႈမၼ်းဢူၼ်ႈၼႃႇ။ ဢေႃႈ မၼ်းလႆႈၶီႇၼႃႈၵေႃႈ ၼွင်ႉၼွင်ႉၼွႆႉၶီႇ ၸွင်ႇမိူဝ်းလႆႈၶီႇၼႃႈၵေႃႈ ၶီႇၵေႃႈလႆႈၵေႃႈလႆႈႁႃႉ ပေႃးထိုင်ႁိူၼ်းပေႃးဢႃႈ။ ႁၼ်ႁႃႉ။ ဢေႃႈ ၵွၼ်ႇတႄႉ လႆႈဢဝ်ၼွင်ႉၶိုၼ်ႈ ၶိုၼ်ႈၼႃႇ ၵွၼ်ႇၵေႃႈ ဢႃႈ မႃး မႃးလႄႈ ၶိုၼ်ႈမႃးလႄႈ မၼ်းတၢင်းႁိုဝ် မၼ်းလူတ်ႉၶၼ် လူတ်ႉပီႈၼႆႉ တၢင်းလင်မၼ်းၼင်ႇလႂ် မၼ်းၼင်ႇတၢင်းၼႃႈလႄႈ။ ဢေႃႈ ၼႆႉ မႃး ဢဝ်ဝႆႉၼႆႉ ဢဝ်ဝႆႉၵူၼ်းၼႃႇ။ ဢဝ်ဝႆႉၼႆႉ မၼ်းၶျုတ်ႉၵၢင်လင်ဢိတ်းၼႆႉ။ ဢၼ်ၼႆႉ မႃးဝႆႉယင်းၵေႃႈ မၼ်းၸၢင်ႈၶီႇ ၵေႃႈမၼ်းပေႃးၵႅပ်ႈ မၼ်းတိုၵ်ႉတေဢဝ်ၼၼ်ႉမႃးထႅင်ႈ။ မႃးယုၵ်ႉဢီႈသင် တၢင်းလင်တိုၵ်ႉထႅင်ႈပဵၼ်သွၵ်ႈ။ သင်ၼႆႉ ၵမ်းလဵဝ် ဢဝ်ဝႆႉ ထမ်းၼႆႉ ဢဝ်ဝႆႉၼႆႉ ၼႆႉ ၼႆႉ ဢဝ်ဝႆႉၼႆႉ ဢဝ်ဝႆႉၼႆႉ။ ဢိူဝ်ႈ လူတ်ႉပီႈၼႆႉ မၼ်းၵဵဝ်ႇၶိုၼ်းၼႆ ဢိူဝ်ႈ ၼႃႇ။ လူတ်ႉပီႈၼႆႉ မၼ်းၵဵဝ်ႇၶိုၼ်းၼႆတႄႉ မိူဝ်း ဢူဝ်ႈ ယိၼ်းမႃး ၵႅပ်ႈၼႃႇ မိူဝ်း ၶႂ်ႈယိပ်းၶႂ်ႈတႃး ပိူၼ်ႈဝႃႈယူႇ ၼႆႉၼႆႉၼႆႉ ၶီႇဢဝ်ဢႃႈ မၼ်းၵေႃႈ ယႃႇတေလႆႈတၢင်ႇၶၢဝ်ႇလႃႈၼႆႉ။ မိူဝ်ႈၵႆႈၼႆႉမႃး ယႃႇတေလႆႈတၢင်ႇၶၢဝ်ႇ။ မၼ်းႁွမ်ပီႈၸႂ်ဝႃႈ ဢႃႈ တေႃႇသၢဝ်ၼႆႉၼႃႇ။ ဢႃႈ ၶဝ်ၼႆႉတႄႉ ၼွၼ်းလပ်းဢဝ်ၵႃႈ လႆႈတၢင်ႇၶၢဝ်ႇဢႃႈ။ လႆႈတၢင်ႇၵႃႈတၢင်ႇဢိတ်း။